မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ တေလၢတ်ႈ မႃးလၢတ်ႈၼႄပၼ် တရုတ်သၵ်းၵပျေႃး မၢႆ 2 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်း ၼမ်ႇပၢတ်ႈ 1 ၼႆႉ တေဝႃႈ ဝေႃႇ ၼႆၶႃႈၼေႃႈ။ ဝေႃႇ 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 တေဝႃႈ ၶႃႈႁဝ်း ၼႆၶႃႈၼေႃႈ။ ဝေႃႇ ၼႆႉ တေပဵၼ် ၶႃႈႁဝ်း ၼႆၶႃႈ။ ၼမ်ႇပၢတ်ႈ 2 ၼီ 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 ၼိူဝ်ယီ ၼီ ၼီ ၼႆႉ တေပဵၼ် သူ တေပဵၼ် မႂ်း ၼႆၶႃႈၼေႃႈ။ ၼမ်ႇပၢတ်ႈ 3 ၶျွိ ၶျီ ၶျွိ ၶျွိ ၼႆၶႃႈၼေႃႈ။ ၶျွိ တေဝႃႈ ၵႂႃႇ ၼႆၶႃႈၼေႃႈ။ ၶျွိ ၼႆၶႃႈၼေႃႈ။ ၶျွိ ၼႆႉ ၵႂႃႇ ၼႆၶႃႈၼေႃႈ။ ၼမ်ႇပၢတ်ႈ 4 ၶျိုဝ်း ၼႆၶႃႈၼေႃႈ။ ၶျိုဝ်း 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 ၼႆႉ ၵိၼ် ၼႆၶႃႈၼေႃႈ။ ၶျိုဝ်း ၼႆၶႃႈၼေႃႈ ၵိၼ် ၼႆၶႃႈၼေႃႈ။ ၼမ်ႇပၢတ်ႈ 5 ၸႃး ၸီယီဢႃ ၸႃး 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 ၼႆႉ တေပဵၼ် ႁိူၼ်း ၼႆၶႃႈၼေႃႈ။ ၸႃး ပဵၼ် ႁိူၼ်း ၼႆၶႃႈၼေႃႈ။ ၼမ်ႇပၢတ်ႈ 6 ၽိူင်ယဝ်ႉ ၽိူင်ယဝ်ႉ ၽေႃးဢိူင်း ၽိူင်း ယိူဝ်းဢူင်း ယူင်း ယွင် ၽိူင်ယွင် ၽိူင်ယွင် ဢူၺ်းၵေႃႉ ၼႆၶႃႈၼေႃႈ။ ၽိူင်ယွင် ဢူၺ်းၵေႃႉ ၼႆၶႃႈၼေႃႈ။ 4 တေဝႃႈ ၶျိုဝ်း ၶျိုဝ်း ၵိၼ် ၼႆၶႃႈၼေႃႈ။ 5 ၸႃး ၸႃး ႁိူၼ်း ၼႆၶႃႈၼေႃႈ။ 6 ၽိူင်ယွင် ဢူၺ်းၵေႃႉ ၼႆၶႃႈၼေႃႈ။ ၽိူင်ယွင် ဢူၺ်းၵေႃႉ ၼႆၶႃႈၼေႃႈ။ ၼႆႉ ႁဝ်းမႃးတူၺ်း သၢႆၸွမ်းမၼ်း ၸွမ်းၵၼ် ၼႆၶႃႈၼေႃႈ။ သူတေၵႂႃႇလႂ် ၼႆၶႃႈၼေႃႈ။ တေၵႂႃႇတၢင်းလႂ် ၼႆၶႃႈၼေႃႈ။ 你要去哪里？ 你要去哪里？你要去哪里？ သူတေၵႂႃႇတၢင်းလႂ် ၼႆၶႃႈၼေႃႈ။ 我要去吃饭。我要去吃饭。 ႁဝ်းတေၵႂႃႇၵိၼ်ၶဝ်ႈဢေႃႈ ၼႆၶႃႈၼေႃႈ။ ႁဝ်းတေၵႂႃႇၵိၼ်ၶဝ်ႈ ၼႆၶႃႈၼေႃႈ။ 我要去吃饭。 ႁဝ်းတေၵႂႃႇၵိၼ်ၶဝ်ႈ ၼႆၶႃႈၼေႃႈ။ ၼမ်ႇပၢတ်ႈ 3 我要回家。 ႁဝ်းတေပွၵ်ႈမိူဝ်းႁိူၼ်း ၼႆၶႃႈၼေႃႈ။ 我要回家。 ႁဝ်းတေပွၵ်ႈမိူဝ်းႁိူၼ်း ၼႆၶႃႈၼေႃႈ။ 我要回家。 ႁဝ်းတေပွၵ်ႈမိူဝ်းႁိူၼ်း ၼႆၶႃႈၼေႃႈ။ ၼမ်ႇပၢတ်ႈ 4 我要去看一个朋友。 ၶႃႈတေၵႂႃႇႁႃဢူၺ်းၵေႃႉၶႃႈ ၼႆၶႃႈၼေႃႈ။ တေၵႂႃႇႁႃဢူၺ်းၵေႃႉ ၼႆၶႃႈၼေႃႈ။ 我要去看一个朋友。 ၶႃႈတေၵႂႃႇႁႃဢူၺ်းၵေႃႉၶႃႈ ၼိုင်ႈၵေႃႉ ၼႆၶႃႈၼေႃႈ။ ဢမ်ႇသႂ်ႇ ဢီးၵေႃႉ ဢီးၵေႃႉ ၼႆၵေႃႈလႆႈၶႃႈ။ မိူၼ်ၸိူင်ႉဝႃႈ ႁဝ်းတေဝႃႈ ၵႂႃႇႁႃဢူၺ်းၵေႃႉၼႆ 我要去看朋友 ၼႆၵေႃႈလႆႈၶႃႈၼေႃႈ။ 我要去看一个朋友。 ၵႂႃႇႁႃဢူၺ်းၵေႃႉၶႃႈ ၼႆၶႃႈၼေႃႈ။